မႂ်ႇသုင်ၶႃႈ ၵူႈၵေႃႉ။ မိူဝ်ႈၼႆႉတႄႉၵေႃႈ ၶႃႈႁဝ်းၸၢႆးၼုမ်ႇၶိူဝ်း လႆႈသင်ႇၶွင်မႃးၼႂ်းတိၵ်ႉတွၵ်ႉၼႆၶႃႈၼေႃႈ။ ႁဝ်းၶႃႈပႂ်ႉမႃးယႃႉတူၺ်းၸွမ်းၵၼ်ၶႃႈ ဢူၺ်းၵေႃႉၶဝ် ဝႃႈပဵၼ်ဢီသင်တၢင်းၼႂ်းမၼ်းၼႆၶႃႈ။ ၼႆႉတႄႉၵေႃႈ ၽွင်းမိူဝ်ႈၶႃႈႁဝ်းယႃႉတူၺ်းၼႆၶႃႈၼေႃႈ ပဵၼ်ပိူဝ်ႈလႆႈဢဝ်မိတ်ႈယႃႉဢဝ်ၼႆၶႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ်သင်ႇမႃးၼႆ ယႃႇပေယႃႉၸွမ်းၸိူင်ႉၼႆၼႆၶႃႈၼေႃႈ။ ပဵၼ်ပိူဝ်ႈဝႃႈ ၵူဝ်မၼ်းၺႃးၵွင်ႇမၼ်းတၢင်းၼႂ်းၼႆၶႃႈ။ ဢၼ်ၼႆႉတႄႉၵေႃႈ တၢင်းၼႂ်းမၼ်းၼႆႉ တေပဵၼ်ၶိူင်ႈၼႆၶႃႈ ဢူၺ်းၵေႃႉၶဝ် ပဵၼ်ၶိူင်ႈယဵပ်ႉၶူဝ်းၼႆၶႃႈၼေႃႈ။ ဢၼ်ၼႆႉပဵၼ်ၶိူင်ႈယဵပ်ႉၶူဝ်း ဢၼ်လဵၵ်ႉလဵၵ်ႉဢွၼ်ႇၵူၺ်းၼႆၶႃႈ။ တွၼ်ႈတႃႇႁဝ်းၶႃႈ တေၶႂ်ႈယဵပ်ႉတီႈႁွင်ႈႁင်းၵူၺ်းႁဝ်းၼႆၶႃႈၼေႃႈ။ တွၼ်ႈတႃႇဢူၺ်းၵေႃႉၶဝ် ၸိူဝ်းၽႂ်လႆႈမေႃၼႆၵေႃႈ လွင်းသင်ႇသေမႃး ယဵပ်ႉၸၢမ်းတူၺ်းႁင်းၵူၺ်းတီႈႁွင်ႈလႆႈယူႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈဢမ်ႇၶႂ်ႈလႆႈၶိူင်ႈယႂ်ႇယႂ်ႇသေမႃးယဵပ်ႉႁင်းၵူၺ်းၼႆၶႃႈၼေႃႈ။ ဢၼ်ၼႆႉပဵၼ်ၶိူင်ႈၾႆးၾႃႉၼႆၶႃႈ။ လႆႈလွင်းသင်ႇမႃးသေ မႃးထိုင်မိူဝ်ႈၼႆႉၼႆၶႃႈၼေႃႈ။ ႁဝ်းၶႃႈသင်ႇမႃးၼႂ်းတိၵ်ႉတွၵ်ႉဝႆႉၼႆၶႃႈ ဢူၺ်းၵေႃႉၶဝ် မၼ်းၵေႃႈဢမ်ႇလႆႈၵႃႈသင်ၼႆၶႃႈၼေႃႈ။ ၵႃႈမၼ်းၵေႃႈပေႃးပွၼ်ႉၵူၺ်းၼႆၶႃႈ။ ဢၼ်ၼႆႉၵေႃႈ ၽွင်းမိူဝ်ႈႁဝ်းၶႃႈ ဢမ်ႇတၼ်းၵႂႃႇၸူးပိူၼ်ႈယဵပ်ႉၼၼ်ႉၼႆ ႁဝ်းၶႃႈသင်ႇသေမႃးယဵပ်ႉတူၺ်းႁင်းၵူၺ်းၼႆၶႃႈ ဢူၺ်းၵေႃႉၶဝ်။ ဢၼ်ၼႆႉ ၽွင်းမိူဝ်ႈႁဝ်းၶႃႈယဵပ်ႉၼၼ်ႉ ၸွင်ႇမၼ်းတေၶႅမ်ႉႁႃႉ ဢမ်ႇၶႅမ်ႉၼႆ ဢူၺ်းၵေႃႉၶဝ် ပႂ်ႉတူၺ်းပၼ်ၼႆၶႃႈၼေႃႈ။ ၼႂ်းဝီႇတီႇဢူဝ်ႇႁူဝ်ၼႃႈၼႆၶႃႈ။ ဢၼ်ၼႆႉ ၽွင်းမိူဝ်ႈၶႃႈလႆႈမႃးယႃႉတူၺ်းႁင်းၵူၺ်းၼႆၶႃႈ။